ပေႃးၼၼ် ၶႃႈမီးၶေႃႈတွပ်ႇဢၼ်လဵဝ်ၵူၺ်း တႃႇတေၵႄႈလိတ်ႈ သရေႇၼႃႈတႃတင်းသွင်ၽၢႆႇၼႆႉ။ ႁဵတ်းႁိုဝ်လႃႇ။ ႁဝ်းမီးတၢင်းႁၼ်ထိုင်။ တၢင်းႁၼ်ထိုင်ၸိူင်ႉႁိုဝ်။ သိုၵ်းဢၼ်ၶႅၼ်ႇသေပိူၼ်ႈၼႂ်းမိူင်းႁဝ်း တေလႆႈမႃးၶေႉၶဵင်ႇၵၼ်။ ၽႂ်ယိုဝ်းၸပ်းယိူင်းမၢႆၵေႃႈ လႆႈဝႃႈၽၢႆႇၼၼ်ႉပေႉ။ ၶိူဝ်းသၵ်ႉၵျႃႉၸွင်ႇတေယွမ်းႁပ်ႉႁိုဝ်။ ဢမ်ႇ ႁဝ်းဢမ်ႇယွမ်းႁပ်ႉ။ ႁဝ်းပေႉပၢင်တိုၵ်းယဝ်ႉၶႃႈၼႃႈ ၸဝ်ႈႁဝ်း။ ၶႃႈယွမ်းႁပ်ႉ။ ပဵၼ်လွင်ႈႁၵ်းလင်ႁဝ်းၵူၺ်းဢေႃႈၼႆႉ။ ႁဝ်းၸၢင်ႈသုမ်းလႆႈဢေႃႈ ၸိူင်ႉၼႆ။ ၼႆႉပဵၼ်တိုဝ်ႉတၢင်းလူဝ်ႇတႅပ်းၶေႃးၽူႈၶဵၼ်ယဝ်ႉၶႃႈၼႃႈ ၸဝ်ႈႁဝ်း။ ၸဝ်ႈၵေႃႉဢွၵ်ႇတၢင်းႁၼ်ထိုင်ယဝ်ႉၼႃႈ ၸဝ်ႈမိူင်းၵေႃးသလ။ ပုၼ်ႈတႃႇၶႃႈ တေၵေႃႉလိူၵ်ႈယိူင်းမၢႆ။ ၶႃႈယွမ်းႁပ်ႉ။ ၸဝ်ႈသမ်ႉ တေဢဝ်သင်ႁဵတ်းယိူင်းမၢႆ။ ၵွၵ်းႁူဝ်ၸဝ်ႈ လႄႈ ၵွၵ်းႁူဝ်ၶႃႈ။ ၵွပ်ႈပၼ်းၵုမ်းၼႆႉ ပဵၼ်မိၵ်ႈၶုၼ်ႁေႃၶမ်း၊ ႁဝ်းလူဝ်ႇဢဝ်မၼ်းႁဵတ်းတီႈၸၢမ်းမႅၼ်ႈဢေႃႈ။ ၶႃႈတိုဝ်းပၼ်းၵုမ်းၸဝ်ႈႁဝ်း၊ ၸဝ်ႈႁဝ်းသမ်ႉတိုဝ်းပၼ်းၵုမ်းၶႃႈ။ ၵူၼ်းၶႅၼ်ႇသေပိူၼ်ႈ ၼႂ်းတပ်ႉသိုၵ်းႁဝ်းၼႆႉ တေပဵၼ်ၵေႃႉလႆႈယိုဝ်း။ ၽႂ်ယိုဝ်းၸပ်းပၼ်းၵုမ်းၵေႃႈ ၽၢႆႇၼၼ်ႉတေပေႉ။ လႆႈယူႇၵူၺ်း။ ၵူၺ်းၵႃႈဝႃႈ ၸဝ်ႈတေလႆႈႁဵတ်းဢွၼ်တၢင်းဢေႃႈ သိတ်ႉထၢတ်ႈ။ ၸဝ်ႈတေလႆႈတိုဝ်းပၼ်းၵုမ်းၶႃႈ။ ပဵၼ်သင်ပဵင်းဢိူဝ်ႈလႃႇလုၵ်ႈ၊ ၸဝ်ႈၸၢင်ႈတၢႆဢိူဝ်ႈၸိူင်ႉၼႆ။ ၵူၼ်းပေႃးတၢႆတင်းၼမ်ယဝ်ႉ တၢႆထႅင်ႈၵေႃႉၼိုင်ႈၵူၺ်း ၸၢင်ႈပဵၼ်သင်။ ပေႃးဝႃႈၶႃႈပေႉၼႆၸိုင် ၵူၼ်းထႅင်ႈလၢႆမိုၼ်ႇလၢႆသႅၼ် တေလွတ်ႈၽေး။ ႁဝ်းတိုဝ်းပၼ်းၵုမ်းသူယဝ်ႉ ၸဝ်ႈၶုၼ်ႁေႃၶမ်းမိူင်းၵေႃးသလႃႉ လႄႈ ၵူၼ်းမိုဝ်းမႅၼ်ႈၼႂ်းတပ်ႉသိုၵ်းႁဝ်း တေလႆႈယိုဝ်းဢွၼ်တၢင်း။ တေႁႂ်ႈၽႂ်ယိုဝ်းလႃႇ ပေႃးၼၼ်။ ၸဝ်ႈပီႈပဵၼ်ၵေႃႉမိုဝ်းမႅၼ်ႈ ဢၼ်ၶႅၼ်ႇသေပိူၼ်ႈ ၼႂ်းမိူင်းၵပီႇလဝၢတ်ႈႁဝ်းယဝ်ႉၶႃႈ ၸဝ်ႈပီႈ။ ၸဝ်ႈပီႈ ၶႃႈယုမ်ႇၸႂ်ၸဝ်ႈ။ ပဵၼ်ၵၢမ်ႇလီတွၼ်ႈတႃႇမႂ်းယဝ်ႉ တေႇဝတၢတ်ႈ။ မႂ်းလူဝ်ႇလႆႈယိူင်း တီႈၵွၵ်းႁူဝ်သိတ်ႉထၢတ်ႈၼၼ်ႉဢေႃႈ၊ ဢမ်ႇၸႂ်ႈတီႈပၢၼ်းၵုမ်းၼၼ်ႉၵူၺ်း။ တေႇဝတၢတ်ႈ၊ သရေႇလႄႈလွင်ႈတၢင်းႁတ်းႁၢၼ် ဢိၵ်ႇပႃးဢူႇၽုင်း ၶိူဝ်းသၵ်ႉၵျႃႉႁဝ်း ယူႇၼႂ်းမိုဝ်းမႂ်းယဝ်ႉ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ မႂ်းတေပဵၼ်ၵေႃႉႁၵ်ႉၸိူဝ်ႉၸၢတ်ႈ ဢမ်ႇၼၼ် ပဵၼ်ၵူၼ်းႁၵ်းလင်ဝၢၼ်ႈမိူင်း။ ၶႃႈၸွႆႈမၼ်းဝႆႉ။ ႁၢၼ်ၼႆႉပဵၼ်ပုၼ်ႈတႃႇၶႃႈ။ လိူဝ်သေၶၢဝ်ႇလီလွင်ႈဢွင်ႇပေႉၶိူဝ်းသၵ်ႉၵျႃႉၼၼ်ႉ ၵဝ်ၶႂ်ႈငိၼ်းၶၢဝ်ႇလီထႅင်ႈဢၼ်ၼိုင်ႈ။ ၶၢဝ်ႇလီဢီႈသင်လႃႇ ၸဝ်ႈမႄႈ။ ၶၢဝ်ႇဝႃႈၸဝ်ႈၸၢႆးသိတ်ႉထၢတ်ႈတၢႆၼႆၼၼ်ႉဢေႃႈ။ သရေႇၼႃႈတႃလႄႈလွင်ႈႁတ်းႁၢၼ် ၶိူဝ်းသၵ်ႉၵျႃႉႁဝ်းၼႆႉ ယူႇၼႂ်းမိုဝ်းမႂ်းယဝ်ႉ တေႇဝတၢတ်ႈ။ တီႈၵွၵ်းႁူဝ်မၼ်းလႄႈ တေႇဝတၢတ်ႈ ပဵၼ်တိုဝ်ႉတၢင်းလီတွၼ်ႈတႃႇမႂ်းယဝ်ႉ။ မိူဝ်ႈၼႆႉ မႂ်းတေပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ ဢမ်ႇၼၼ် တေပဵၼ်ၵူၼ်းႁၵ်းလင်ဝၢၼ်ႈမိူင်း။ ၸဝ်ႈတေႇဝတၢတ်ႈ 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 ၸဝ်ႈတေႇဝတၢတ်ႈ။ ၶိူဝ်းသၵ်ႉၵျႃႉႁဝ်း ႁႂ်ႈၶိုၼ်ႈယႂ်ႇလူင်၊ ၶိူဝ်းသၵ်ႉၵျႃႉႁဝ်း ႁႂ်ႈၶိုၼ်ႈယႂ်ႇလူင်၊ ၶိူဝ်းသၵ်ႉၵျႃႉႁဝ်း ႁႂ်ႈၶိုၼ်ႈယႂ်ႇလူင်။ ၸဝ်ႈပသေႇၼတီႇ မိူင်းၵေႃးသလႃႉ တူၵ်းၵမ်းၸဝ်ႈယဝ်ႉ။ ၵျႃႉတႄႉ ၵျႃႉတႄႉ လၢၼ်ၸၢႆးလုင်း။ ၽၼ်းထုၼ်း ယိုဝ်းမႃးလႄႈ။ ၶႃႈဢမ်ႇႁဵတ်းၸွမ်းၶေႃႈပူင်ၸဝ်ႈလႆႈၶႃႈ။ ၶႃႈဢမ်ႇပေႉၸႂ်ယိူင်းၵေႃႉႁူဝ်ၸဝ်ႈလႆႈၶႃႈ။ ၸဝ်ႈပၼ်တၢမ်ႇၶႃႈသေၵမ်းလႃႈ။ ၵူၺ်းၵႃႈ ၶႃႈယိူင်းၵၢင်ႇသႂ်ႇၸဝ်ႈႁဝ်းဢမ်ႇလႆႈ။ ၸွင်ႇမီးၽႂ် သိုၵ်းႁၢၼ်ၵေႃႉလႂ် ဢၼ်ႁတ်းယိူင်းပၢၼ်းၵုမ်းၼိူဝ်ႁူဝ်ၵဝ်ၸဝ်ႈၼႆႉႁိုဝ်။ ၸဝ်ႈႁဝ်း ဢမ်ႇဝႃႈၶုၼ်ႁေႃၶမ်းတေႁတ်းႁၢၼ်ၵႃႈႁိုဝ်ၵေႃႈယဝ်ႉ ၵူၺ်းၵႃႈ လွင်ႈၵႅၼ်ႇၶႅင်ဢၼ်တႄႉၼႆႉ ပဵၼ်တၢင်းႁတ်းႁၢၼ်တပ်ႉသိုၵ်းၶဝ်။ ၶႃႈယွမ်းၵၢၼ်ႉသုမ်းယဝ်ႉၶႃႈ။ ၸဝ်ႈႁဝ်းပေႉယဝ်ႉ။ ႁိုတ်းၵွၼ်ႇ။ ႁႃး ၸဝ်ႈႁဝ်း မၼ်းပဵၼ်ၽူႈၶဵၼ် လႄႈႁဝ်းၵေႃႈ ဢမ်ႇထုၵ်ႇလီၶမ်ၸႂ် တႃႇတေတႅပ်းၶေႃးၽူႈၶဵၼ်ႁဝ်းၼႆႉ။ ၵဝ်ၸႂ်ႉႁႂ်ႈၵိုတ်း။ ၸွင်ႇတွင်းလႆႈႁိုဝ်။ မိူဝ်ႈၵႆႈၼႆႉ သူၸဝ်ႈလၢတ်ႈဢီႈသင်ဝႆႉတီႈႁဝ်း။ မိူဝ်ႈသူဢဝ်လၢပ်ႇငႃႈၶေႃးႁဝ်းယူႇမိူဝ်ႈၵႆႈၼၼ်ႉ သူလၢတ်ႈဝႃႈႁႂ်ႈႁဝ်းၵူမ်ႈႁူဝ်ယွၼ်းဢသၢၵ်ႈၼင်ႇႁိုဝ်။ ၵဝ်တႄႉၶႂ်ႈဢဝ်လၢပ်ႇတႅင်းဢူၵ်းမႂ်းတေႃႈလဵဝ်ၼႆႉၵေႃႈလႆႈၵွၼ်ႇဢိူဝ်ႈ။ ၵူၺ်းၵႃႈၵဝ်တေယုၵ်ႉဢဝ်သုၼ်ႇတႅပ်းတတ်းသဵၼ်ႈၸႂ်လွင်ႈၼႆႉသေ ယိုၼ်ႈပၼ်ၵူၼ်းၵေႃႉဢၼ်ႁဵတ်းႁႂ်ႈႁဝ်းဢွင်ႇပေႉသိုၵ်းပွၵ်ႈၼႆႉ။ ၸဝ်ႈသိတ်ႉထၢတ်ႈ လုၵ်ႈၶႂ်ႈႁဵတ်းႁိုဝ်တီႈမၼ်း။ ၶႂၢင်းပၼ် ဢဝ်လွင်ႈၵတ်းယဵၼ်။ ႁဵတ်းႁိုဝ်လႃႇ။ ၵိုတ်းယိုတ်းပၢင်တိုၵ်း လႄႈ ၶႂၢင်းပၼ်ၽူႈၶဵၼ်။ လုၵ်ႉၶိုၼ်ႈလႆႈ ပသေႇၼတိ။ ၵဝ်ႁူႉလွၵ်းလၢႆး ယုၵ်ႉယွင်ႈႁႅင်းၸႂ် သိုၵ်းႁၢၼ်ၶိူဝ်းသၵ်ႉၵျႃႉ။ ၸဝ်ႈမႁႃႇၵေႃးသလၼႆႉ မၼ်းၸဝ်ႈပဵၼ်ၽူႈၵတ်ႉၶႅၼ်ႇတႄႉတႄႉဝႃႈဝႃႈ။ ၵဝ်တေတူၺ်းၼႃႈမၼ်းၸဝ်ႈသေ ပွႆႇဢသၢၵ်ႈမႂ်းဝႆႉၵႂႃႇ။ ၸဝ်ႈႁဝ်း မၼ်းၽိတ်းပၵ်းပိူင်ပၢင်တိုၵ်းၶဝ်ၸိူင်ႉၼႆ ႁဝ်းတေလႆႈတႅပ်းၶေႃးမၼ်း ဢမ်ႇၼၼ်ၵေႃႈ ၺွပ်းပဵၼ်ၶႃႈလိတ်း။ ၸဝ်ႈႁဝ်းၶႃႈ ႁဝ်းတေယုမ်ႇၸႂ်မၼ်းလႆႈၸိူင်ႉႁိုဝ် ဝႃႈမၼ်းတေဢမ်ႇမႃးတိုၵ်းမိူင်းႁဝ်းထႅင်ႈၼႆ။ ၼႆႉဢမ်ႇၸႂ်ႈၶၢဝ်းယၢမ်းလူဝ်ႇမႃးထဵင်ၵၼ်။ ႁဝ်းၵွႆႈမိူဝ်းဢုပ်ႇၵၼ်လွင်ႈၼႆႉ ၼႂ်းပၢင်ၵုမ်လူင်ၵူၺ်း။ ၶႃႈမီးၶေႃႈတုၵ်းယွၼ်းသွင်လွင်ႈဢိူဝ်ႈ ပသေႇၼတိ။ လၢတ်ႈမႃးၶႃႈ။ ၸဝ်ႈတေလႆႈတႅၼ်းၶိုၼ်းဢၼ်လႆႈလူႉသုမ်းၵႂႃႇ ၼႂ်းပၢင်တိုၵ်းဝၼ်းမိူဝ်ႈၼႆႉ လႄႈ ပၼ်ၶေႃႈမၼ်ႈၵႅၼ်ႇၵဝ်ၸဝ်ႈဝႃႈ ၸဝ်ႈတေဢမ်ႇမႃးတိုၵ်းမိူင်းႁဝ်းထႅင်ႈ။ ၶႃႈယွမ်းၶၢမ်ႇၵိၼ်ယူႇ ၸဝ်ႈသုထေႃးတၼ။ ၶႃႈယွၼ်းၶူဝ်းတွၼ်ႈလွင်ႈၼိုင်ႈ တီႈၶေႃႈမၼ်ႈၵႅၼ်ႇဢၼ်ၼႆႉ ၸွင်ႇလႆႈႁိုဝ် ၸဝ်ႈပသေႇၼတိ။ ၸဝ်ႈယွၼ်းဢီႈသင်ၵေႃႈလႆႈ လိူဝ်သေသရေႇ လႄႈ သၢႆၸႂ်ၶႃႈ။ လၢၵ်ႈၼၢၵ်ႈဢၼ်ၸဝ်ႈဢဝ်မႃးတင်းမူတ်းၼႆႉ ၶႃႈတေယွၼ်းဢဝ်ဝႆႉ ၸွင်ႇလႆႈ။ လၢၵ်ႈၼၢၵ်ႈဢၼ်ၸဝ်ႈဢဝ်မႃးတင်းမူတ်းၼႆႉ တေဢမ်ႇလႆႈဢဝ်ၵႂႃႇၶႃႈၽႂ်ထႅင်ႈ။ ၸဝ်ႈတေဢဝ်ဝႆႉႁဵတ်းသင်လႃႇ။ ၶႃႈတေဢဝ်ဢွင်ႇလေႃးၵၼ်သေ တႅမ်ႈပဵၼ်တူဝ်လိၵ်ႈဝႆႉတီႈလႅၼ်လိၼ် ဝႃႈပၢင်တိုၵ်းဢမ်ႇၵိုတ်းယွၼ်ႉပၢင်တိုၵ်းၶိုၼ်း၊ မၼ်းတေၵိုတ်းယွၼ်ႉၼမ်ႉၸႂ်ၵူၼ်း။ ပေႃးဢမ်ႇတိုၵ်းၵၼ်ၵူၺ်းဢိူဝ်ႈ တေၵတ်းယဵၼ်လႆႈ။ ၼႂ်းၶိူဝ်းသၵ်ႉၵျႃႉၼႆႉ ၸဝ်ႈဢမ်ႇမိူၼ်ၽႂ်ၼေႃႈ။ ၸဝ်ႈၸၢႆးသိတ်ႉထၢတ်ႈႁဝ်း ႁႂ်ႈၶိုၼ်ႈယႂ်ႇ ၸဝ်ႈၸၢႆးသိတ်ႉထၢတ်ႈႁဝ်း ႁႂ်ႈၶိုၼ်ႈယႂ်ႇ ၸဝ်ႈၸၢႆးသိတ်ႉထၢတ်ႈႁဝ်း ႁႂ်ႈၶိုၼ်ႈ